မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင် ႁႅင်းထၢတ်ႈတူဝ်ၼပ်ႉ 88 ၼႃႈၶႃႈ။ ႁႅင်းထၢတ်ႈတူဝ်ၼပ်ႉ 88 ၼႆႉတႄႉ ပေႃးပဵၼ်ၵူၼ်းတေႃႇၽၢႆႉၵိၼ်ၼႆႉၼႃႇ ၵူၼ်းတေႃႇၽၢႆႉ ၵူၼ်းတေႃႇလွင်းၸိူဝ်းၼႆႉ လူဝ်ႇမီးၵူႈၵေႃႉၵူႈၵူၼ်းၶႃႈၼေႃႈ ပၼ်ၽွၼ်းလီ။ ၵူၺ်းၵႃႈ တူဝ်ၼပ်ႉ 88 ၼႆႉ ပၼ်ၽွၼ်းလီလွင်ႈ ၽိတ်းသိၼ်ၽိတ်းထမ်းၼႃႇ။ ပိူၼ်ႈဝႃႈ ပၢႆးမၢၵ်ႈမီး သီမုၼ်ႇၼႃႇ သီမုၼ်ႇ ပၢႆးမၢၵ်ႈမီး သီမုၼ်ႇသီထဝ်းၼႆႉ မၼ်းၶၢဝ် ပၼ်ၽွၼ်းလီ။ လဵဝ် တူဝ်ၼပ်ႉ 88 ပေႃးဝႃႈ ၽႂ်ၸႂ်ႉတူဝ်ၼပ်ႉ 88 ယူႇၼႂ်းမၢႆၸၢၵ်ႈလၢတ်ႈ ပဵၼ်ၵူၼ်းဢၼ် လၵ်းလႅမ်သႅမ်ၵႃႈ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းမီးပၢႆးဝူၼ်ႉလႅတ်း ပၢႆးဝူၼ်ႉလီ ပဵၼ်ၵူၼ်းၸႂ်ႁတ်းႁၢၼ် ပဵၼ်ၵူၼ်းဢၼ်ႁဵတ်းၵၢၼ်ႁဵတ်းငၢၼ်း ၵႆႉတႄႉတႄႉ လွင်ႈၵၢၼ်သင်ၵေႃႈယဝ်ႉ ၶဝ်ပဵၼ်ၵူၼ်းဢၼ်မီးပၢႆးဝူၼ်ႉလီ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ ဝႆႉၽိပ်ႉလီ ၵၢၼ်မၢၵ်ႈမီးလွင်ႈလႂ်ၵေႃႈ ၶဝ်ႁတ်းႁၢၼ်ႁဵတ်းၵူႈမဵဝ်း လႆႈမၢၵ်ႈမီးယွၼ်ႉမၼ်းၵူႈမဵဝ်း ပဵၼ်ၵူၼ်းၵႂႃႇဢွၼ်တၢင်းၵူၼ်းတၢင်ႇၵေႃႉ ပဵၼ်ၵူၼ်းဢၼ်ပဵၼ်ၽူႈၼမ်းပိူၼ်ႈၼႆႉၼႃႇ ပဵၼ်ၽူႈၼမ်းပိူၼ်ႈ ၵႂႃႇဢွၼ်တၢင်းပိူၼ်ႈ ဢွၼ်ႁူဝ်ထူဝ်းၼႃႈပိူၼ်ႈ ဢွၼ်ပိူၼ်ႈႁဵတ်း ဢွၼ်ပိူၼ်ႈသၢင်ႈ ဢွၼ်ပိူၼ်ႈ ဢွၼ်ႁူဝ်ထူဝ်းၼႃႈပိူၼ်ႈ ၵႂႃႇဢွၼ်တၢင်းပိူၼ်ႈၼႃႇ ၵႂႃႇယူႇတီႈမႂ်ႇ ၵႂႃႇႁဵတ်းသူၼ်မႂ်ႇ ၵႂႃႇႁဵတ်းဝၢၼ်ႈမႂ်ႇ ၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇ ၵႂႃႇၵႃႉၶၢႆတီႈမႂ်ႇၼႃႇ ဢမ်ႇဝႃႈလွင်ႈလႂ်ဢႃႉၼႃႇ လွင်ႈသင်ၵေႃႈယဝ်ႉ လွင်ႈသင်ၵေႃႈလီ ပေႃးဝႃႈပဵၼ်တီႈမႂ်ႇမႂ်ႇၼႆႉ ၶႂ်ႈဝႃႈပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ၽူႈၼမ်းပိူၼ်ႈၼႃႇ လီတႄႉတႄႉ ပဵၼ်ၵူၼ်းဢၼ်မီးလွင်ႈလၵ်းလႅမ် လွင်ႈမဵတ်ႉတႃႇ ယူႇၸွမ်းၵၼ်ၶႃႈ။ ပေႃးဝႃႈၵူၼ်းမႆႉလႅမ် ပိူၼ်ႈၸင်ႇပၵ်း ၵူၼ်းလၵ်း ပိူၼ်ႈၸင်ႇၸႂ်ႉ ၼႆၶႃႈၼႃႇၼေႃႈ။ မႆႉၼႆႉ ပေႃးဢမ်ႇမီးလႅမ်ၵေႃႈ ဢမ်ႇၸၢင်ႈပၵ်း၊ ၵူၼ်းၼႆႉ ပေႃးဢမ်ႇလၵ်းၵေႃႈ ဢမ်ႇၸၢင်ႈၸႂ်ႉၼႃႇ။ ၵေႃႈၼႆ ပိူၼ်ႈဝႃႈ မႆႉလႅမ် ၸင်ႇၸၢင်ႈပၵ်း၊ ၵူၼ်းလၵ်း ၸင်ႇၸၢင်ႈၸႂ်ႉ။ ပေႃးပိူၼ်ႈၸႂ်ႉ ၽႂ်လႂ် ၸဝ်ႈလႂ်ၵေႃႉလႂ် ၸႂ်ႉတူဝ်ၼပ်ႉ 88 ၼႆႉ ပဵၼ်ၵူၼ်းလၵ်းလႅမ်ၶႃႈ၊ ပဵၼ်ၵူၼ်းလၵ်းလႅမ်။ ပေႃးပဵၼ်မႆႉၵေႃႈ ပဵၼ်မႆႉလၵ်း ဢၼ်မီးလႅမ်ၶႃႈၼေႃႈ၊ ပၵ်းၵႃႈလႂ်ၵေႃႈလႆႈၼႃႇ၊ ပၵ်းတီႈလႂ်ၵေႃႈ မၼ်ႈတီႈၼၼ်ႈ။ ပဵၼ်ၵူၼ်းလၵ်းလႅမ်သႅမ်ၵႃႈ၊ ပဵၼ်ၵူၼ်းမီးတၢင်းႁူႉ၊ ပဵၼ်ၵူၼ်းဢၼ်မေႃႁဵတ်းမေႃသၢင်ႈ၊ ပဵၼ်ၵူၼ်းမီးတၢင်းႁတ်းႁၢၼ်၊ ပဵၼ်ၽူႈၼမ်းပိူၼ်ႈ၊ ပဵၼ်ၽူႈဢွၼ်ႁူဝ်ပိူၼ်ႈ။ ႁတ်းၵိၼ် ႁတ်းၸႂ်ႉ ႁတ်းၸၢႆႇ ၼႆဝႃႈၼႃႇ။ လွင်ႈၵိၼ် လွင်ႈၸႂ်ႉ လွင်ႈၸၢႆႇၵေႃႈ ႁတ်းႁၢၼ်တဵမ်ထူၼ်ႈ။ ဢမ်ႇဝႃႈၵၢၼ်သင် ဢမ်ႇဝႃႈၵၢၼ်မၢၵ်ႈမီး ဢမ်ႇဝႃႈၵၢၼ်ႁႃငိုၼ်း ႁတ်းႁႃ ႁတ်းႁဵတ်း ႁတ်းလႆႈ ႁတ်းၸၢႆႇ။ ၵူၺ်းၵႃႈ ယႃႇပေၵိၼ်လဝ်ႈၼႃႇ၊ ယႃႇပေၵိၼ်လဝ်ႈ ယႃႇပေၵိၼ်လဝ်ႈလႃးလႃးၼႃႇ။ ၵူၼ်းၸႂ်ႉတူဝ်ၼပ်ႉ 88 ၼႆႉၼႃႇ ယႃႇပေၵိၼ်လဝ်ႈ။ ပေႃးၵိၼ်လဝ်ႈၼႆ မၼ်းဝႆးၼႃႇ ၼၼ်ႉၵႃႈ။ ပေႃးလိူဝ်ၸႂ်ဝႆး သမ်ႉၵိၼ်လဝ်ႈထႅင်ႈ တင်းဝႆးထႅင်ႈၼေႃႈ။ ၼႃႇ လူဝ်ႇလႆႈမီးသတိဝီႇရိယလီလီ။ ႁဵတ်းၵၢၼ်ၵႃႉၶၢႆ တၢင်ႇဝၢၼ်ႈတၢင်ႇမိူင်း ၶၢမ်ႈဝၢၼ်ႈၶၢမ်ႈမိူင်း ၸိူဝ်းၼႆႉၵေႃႈလႆႈၶႃႈ။ ႁဵတ်းၵၢၼ်ပၢႆးမၢၵ်ႈမီး ႁုင်လဝ်ႈ တူမ်ႈလဝ်ႈ ၶၢႆလဝ်ႈ တေႃႇလွင်း ၸိူဝ်းၼႆႉၼႃႇ ပၼ်ၽွၼ်းလီၶႃႈ။ ၵူၼ်းမီးတူဝ်ၼပ်ႉ 88 ၼႆႉ လူဝ်ႇလႆႈ ၵႆႉလူႇၵႆႉတၢၼ်းၶႃႈၼေႃႈ၊ ၵႆႉလူႇၵႆႉတၢၼ်း။ ပေႃးဝႃႈ တူဝ်ၼပ်ႉ 88 ၼႆႉ ၶဝ်တႅၵ်ႈဝႆႉ မိူၼ်ၸိူင်ႉဝႃႈ တူဝ်သုင်ၼႃႇ၊ ၵူၼ်းၸၢႆးၵေႃႉယႂ်ႇၵေႃႉလူင် လူဝ်ႇလႆႈႁဵတ်းတၢင်းလီၼမ်ၼမ်ၼႆၶႃႈဝႃႈ၊ လူဝ်ႇလႆႈႁဵတ်းတၢင်းလီၼမ်ၼမ် မိူၼ်ၸိူင်ႉဝႃႈ ပေႃးႁဝ်းမီးငိုၼ်း ႁဝ်းၵေႃႈႁဵတ်းႁၢင်ႈၽြႃး ႁဵတ်းႁၢင်ႈၽြႃး ႁဝ်းႁဵတ်းၵေႃႉလဵဝ်ႁဝ်းဢႃႈ ႁဵတ်းႁၢင်ႈၽြႃးသုင် ယဝ်ႉၵေႃႈ တႅမ်ႈၸိုဝ်ႈႁဝ်းဝႆႉ ႁႂ်ႈလူႇၽြႃးဝႆႉၼႃႇ။ ဢဝ်လိၼ်ႁဵတ်းၵေႃႈလႆႈ ဢဝ်တွင်းႁဵတ်းၵေႃႈလႆႈ ႁဵတ်းႁၢင်ႈၽြႃးၵေႃႈလႆႈ ႁဵတ်းႁၢင်ႈၶုၼ်ႁေႃၶမ်းတႆးႁဝ်း ၸဝ်ႈသိူဝ်ၶၢၼ်ႇၾႃႉ ၸိူဝ်းၼႆႉၵေႃႈလႆႈ ႁဵတ်းႁၢင်ႈဢၼ် ၸဝ်ႈ ၼႂ်းမိူင်းလေႃးၵၶူင်းၵၢင်ၼႆႉ မၼ်းမီးၵူတ်ႇ မၼ်းမီးထၢတ်ႈမဵဝ်းၶႃႈ။ ပေႃးႁဝ်းလၢတ်ႈၸိူင်ႉႁိုဝ်ၵေႃႈ ၸိူင်ႉၼၼ်မႃးၸူးႁဝ်းဢႃႈ။ ပေႃး ပေႃးႁဝ်းႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်။ ဢၼ်ၼႆႉမၼ်း ၸၢတ်ႈၵွၼ်ႇၵေႃႈဢမ်ႇလၢတ်ႈ၊ ၸၢတ်ႈၼႆႉၵေႃႈဢမ်ႇလၢတ်ႈ၊ ၸၢတ်ႈၼႃႈၵေႃႈဢမ်ႇလၢတ်ႈ၊ လၢတ်ႈမိူဝ်ႈလဵဝ်ၼႆႉ ပၸ်ႉၸုပၼ်ႇၼႆႉၼႃႇ တူဝ်လဵဝ်ၼႆႉ ယၢမ်းလဵဝ်ၼႆႉ ၵေႃႉလႂ်လၢတ်ႈၸိူင်ႉႁိုဝ်ၵေႃႈ တေလႆႈၸိူင်ႉၼၼ်၊ ၵေႃႉလႂ်ႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်၊ ၵေႃႉလႂ်ဝႃႈၸိူင်ႉႁိုဝ် လႆႈၸိူင်ႉၼၼ်။ ဢၼ်ႁဝ်းဝႃႈတိၵ်းတိၵ်း ဝႃႈတိၵ်းတိၵ်းၼႆႉ မၼ်းၸပ်းယၢမ်ႈပႅတ်ႈဢႃႈ။ ပေႃးႁဝ်းဝႃႈတိၵ်းတိၵ်း ပေႃးႁဵတ်းတိၵ်းတိၵ်း ပဵၼ်ၸပ်းယၢမ်ႈပႅတ်ႈဢႃႈ။ ပေႃးၸပ်းယၢမ်ႈယဝ်ႉၼႆ တၢင်းလၢတ်ႈတၢင်းႁဵတ်းၼႆႉ ပဵၼ်ဢၵျၢင်ႉၵႂႃႇၼႃႇ၊ ပေႃးပဵၼ်ဢၵျၢင်ႉၵႂႃႇၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ၸႂ်ႉတူဝ်ၼပ်ႉ 88 ၼႆႉၼႃႇ ၼႂ်းၵျၢမ်း ၼႂ်းၽိုၼ်ပေႇၽိုၼ်ၵျၢမ်း ပိူၼ်ႈတႅမ်ႈဝႆႉဝႃႈ လူဝ်ႇလႆႈႁဵတ်းၽြႃးလူႇၼႃႇ၊ ႁဵတ်းႁၢင်ႈၸဝ်ႈၽြႃး၊ ဢဝ်လိၼ်ႁဵတ်းၵေႃႈလႆႈ ဢဝ်တွင်းႁဵတ်းၵေႃႈလႆႈ၊ ႁဵတ်းႁၢင်ႈၽြႃး တမ်းဝႆႉ ၼင်ႈဝႆႉၼႃႇ ၽြႃး ယဝ်ႉၵေႃႈ တႅမ်ႈၸိုဝ်ႈႁဝ်းသႂ်ႇႁေ တင်းပိူဝ်ႇထူဝ်းႁဝ်းလူႇ၊ ႁဵတ်းႁၢင်ႈၽြႃးလူႇၵေႃႈလႆႈ၊ ႁဵတ်းႁၢင်ႈၶုၼ်ၽီၵေႃႈလႆႈ ၽီလူးၵေႃႈလႆႈ၊ ႁဵတ်းႁၢင်ႈၸဝ်ႈႁေႃၶမ်းႁဝ်း ၸဝ်ႈသိူဝ်ၶၢၼ်ႇၽ မႁႃႇရႃႇၸႃႇ ဝႆႉၸွမ်းဝၢၼ်ႈၸွမ်းဝဵင်း ၸွမ်းၵျွင်းမုၼ်ၸဝ်ႈ ၵူႈတီႈၵူႈတၢင်း ၸိူင်ႉၼႆၵေႃႈလႆႈၼေႃႈ။ ႁဵတ်းႁၢင်ႈဢၼ်ၵူၼ်းၸၢႆးၵေႃႉယႂ်ႇယႂ်ႇ တူဝ်ယႂ်ႇတူဝ်သုင် ၸုၵ်းႁေ ယိပ်းႁွၵ်ႇဝႆႉၵေႃႈလႆႈ ယိပ်းလႅဝ်းၵေႃႈလႆႈ ပႃးၵွင်ႈဝႆႉၵေႃႈလႆႈၼႃႇ။ ပေႃးဝႃႈပဵၼ်တူဝ်ၼပ်ႉ ၵူၼ်းၸၢႆးတူဝ်ယႂ်ႇတူဝ်သုင်ၼႃႇ တူဝ်ယႂ်ႇတူဝ်သုင် မၢင်သင် ႁဵတ်းႁၢင်ႈဝႆႉ ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈ ၶိူင်ႇၶမ်ႉ သီသၢင်ႇသီသဝ်ၼၼ်ႉၼႃႇ။ ႁဵတ်းႁၢင်ႈၵူၼ်းၸၢႆးၵေႃႉယႂ်ႇယႂ်ႇ ၸုၵ်းႁေ ယိပ်းႁွၵ်ႇဝႆႉၵေႃႈလႆႈ၊ ႁဵတ်းႁၢင်ႈၵူၼ်းၸၢႆးၵေႃႉယႂ်ႇယႂ်ႇ ယႂ်ႇယႂ်ႇသုင်သုင် ယိပ်းလႅဝ်းဝႆႉၵေႃႈလႆႈ၊ ႁဵတ်းႁၢင်ႈၵူၼ်းၸၢႆးၵေႃႉယႂ်ႇယႂ်ႇ ယႂ်ႇယႂ်ႇသုင်သုင် ယိပ်းၵွင်ႈဝႆႉၵေႃႈလႆႈ။ ႁဵတ်းလူႇဝႆႉၸိူင်ႉၼၼ် တေပၼ်ဢၵျူဝ်းႁဝ်းၼႃႇ။ ပေႃးပဵၼ်တူဝ်ပႅတ်ႇၼႃႇ ပေႃးၸႂ်ႉတူဝ်ပႅတ်ႇၼႆႉၼႃႇ တူဝ်ပႅတ်ႇၼႆႉ လူဝ်ႇႁဵတ်းဝႆႉႁၢင်ႈႁႂ်ႈမဵဝ်းႁႂ်ႈမဵဝ်း မၼ်းပဵၼ်ဢၼ်မိူၼ်ၼင်ႇၵႂၢမ်း မိူၼ်ႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ။ ၼႂ်းထၢတ်ႈလေႃးၵ မိူင်းၶူင်းၵၢင်ၼႆႉၼႃႇ ဢၼ်ၸၢတ်ႈၼႃႈႁဝ်းၶႃႈဢမ်ႇလၢတ်ႈ၊ ၸၢတ်ႈပူၼ်ႉမႃးၵေႃႈ ႁဝ်းၶႃႈဢမ်ႇလၢတ်ႈ၊ ႁဝ်းၶႃႈလၢတ်ႈမိူဝ်ႈလဵဝ်ၼႆႉ ႁၼ်ဢၵျူဝ်းၵမ်းလဵဝ်ဢႃႈ။ ဢၼ်ၼႆႉၼႆႉၼႃႇ ဝႃႈၼမ်ၼမ် ႁဵတ်းၼမ်ၼမ် ဝႃႈၼမ်ၼမ် ႁဵတ်းၼမ်ၼမ်ၼႆႉ မၼ်းတေပဵၼ်တၢင်းယၢမ်ႈၵႂႃႇၼႃႇ။ ႁဵတ်းတိၵ်းတိၵ်း ဝႃႈတိၵ်းတိၵ်း ႁဵတ်းတိၵ်းတိၵ်း ဝႃႈတိၵ်းတိၵ်း ပဵၼ်တၢင်းယၢမ်ႈၵႂႃႇ။ ပေႃးပဵၼ်တၢင်းယၢမ်ႈယဝ်ႉၼႆ ပိူၼ်ႈႁွင်ႉဝႃႈ ၸပ်းဢၵျၢင်ႉၼႃႇ၊ ၸပ်းဢၵျၢင်ႉ ၸပ်းဢၵျၢင်ႉ ပေႃးဢမ်ႇလႆႈႁဵတ်းၵေႃႈ ယူႇဢမ်ႇလႆႈဢႃႈၼႃႇ။ ၵွပ်ႈပိူဝ်ႈတူဝ်ၼပ်ႉၼႆႉ ပေႃးႁဝ်းတဵၵ်းဝၼ်းၵူႈဝၼ်း တဵၵ်းဝၼ်းၵူႈဝၼ်းၼႆႉ ၵူၼ်းဢၼ်ၸႂ်ႉတူဝ်ၼပ်ႉၼႆႉ ပဵၼ်ဢၵျၢင်ႉတေၸပ်းၵႂႃႇ တၢင်းယၢမ်ႈတေၸပ်းၵႂႃႇ တူဝ်ပႅတ်ႇ တူဝ်ပႅတ်ႇ တူဝ်ပႅတ်ႇၼႆႉ ၸႂ်ၼႆႉၵေႃႈ ႁတ်းႁၢၼ်ၶိုၼ်ႈမႃး၊ ၸႂ်ၼႆႉၵေႃႈ လႅတ်းသႅဝ်းၶိုၼ်ႈမႃး၊ ၸႂ်ႁဝ်းၼႆႉၵေႃႈ ပဵၼ်ၽူႈၼမ်းၶိုၼ်ႈမႃး။ မၼ်းပဵၼ်တူဝ်ပႅတ်ႇၼႃႇ။ တူဝ်ပႅတ်ႇၼႆႉ ပဵၼ်ၵူၼ်းၸၢႆး တူဝ်ယႂ်ႇတူဝ်သုင် မၢင်သၢင်ႈ သီသၢင်ႈသီသဝ်ၼႃႇ၊ ပဵၼ်ၵူၼ်းၸၢႆးၵေႃႉယႂ်ႇယႂ်ႇၼႃႇ။ ယိပ်းႁွၵ်ႇၵေႃႈလီ ယိပ်းလႅဝ်းၵေႃႈလီ ယိပ်းၵွင်ႈၵေႃႈလီ မၼ်းပဵၼ်ဢၼ်ႁၢင်ႈလီၼႃႇ တူဝ်ပႅတ်ႇၼႆႉ တႅမ်ႈႁႂ်ႈၵေႃႈႁၢင်ႈလီ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸႂ်ႉတူဝ်ပႅတ်ႇၼႆႉ လႆႈဝႃႈပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ။ သင်ဝႃႈၽႂ်ၸႂ်ႉတူဝ်ပႅတ်ႇၵေႃႈ ႁႂ်ႈထမ်းဝုၼ်းၼမ်ၼမ် ႁဵတ်းတၢင်းလူႇတၢင်းတၢၼ်းၼမ်ၼမ် ၵႆႉႁဵတ်းတႃႇၼတၢင်းလူႇၼမ်ၼမ်ၼၼ်ႉ တေပၼ်ဢၵျူဝ်းၵမ်းလဵဝ်ၼေႃႈ။ ၸၢတ်ႈၼႆႉၵမ်းလဵဝ်ၶႃႈၼႃႇ။ ၸၢတ်ႈၼႆႉၵမ်းလဵဝ်ၶႃႈ လႆႈၵမ်းလဵဝ် မိူဝ်ႈလဵဝ်ယၢမ်းလဵဝ်ၼႆႉ ဢၼ်ႁဵတ်းယူႇတေႃႈလဵဝ်ၼႆႉၶႃႈ ပၼ်ဢၵျူဝ်းၶႃႈၼႃႇ။ ႁၼ်ဢၵျူဝ်းၵမ်းလဵဝ် ၼႂ်းၽဝၸၢတ်ႈပၢၼ်ၼႃႇ ဢၼ်ႁဝ်းႁဵတ်းယူႇၼႆႉၵမ်းလဵဝ်ၶႃႈ။ ဢမ်ႇၸႂ်ႈၸၢတ်ႈၼႃႈ ဢမ်ႇၸႂ်ႈၸၢတ်ႈၵွၼ်ႇၶႃႈၼႃႇ။ ၸၢတ်ႈၵွၼ်ႇၵေႃႈဢမ်ႇၵဵဝ်ႇ ၸၢတ်ႈၼႃႈၵေႃႈဢမ်ႇၵဵဝ်ႇၶႃႈ။ ဢမ်ႇသႅင်ႇႁၢင်ႈ ၸၢတ်ႈၼႃႈၵေႃႈဢမ်ႇသႅင်ႇႁၢင်ႈ ၸၢတ်ႈၵွၼ်ႇၵေႃႈဢမ်ႇသႅင်ႇႁၢင်ႈ။ မိူဝ်ႈလဵဝ်ၼႆႉၶႃႈ ပေႃးႁဵတ်းၸိူင်ႉႁိုဝ်ပဵၼ်ၸိူင်ႉၼၼ်ၶႃႈၼႃႇ။ ပေႃးႁဵတ်းတိၵ်းတိၵ်း တၢင်းႁဵတ်းတၢင်းလၢတ်ႈ တၢင်းႁဵတ်းတၢင်းလၢတ်ႈ တေၸပ်းယၢမ်ႈ ပေႃးႁဵတ်းတိၵ်းတိၵ်း ပေႃးၸပ်းယၢမ်ႈမႃး တိတ်းဢၵျၢင်ႉဢႃႈ ပေႃးပဵၼ်ဢၵျၢင်ႉၵေႃႈ ႁဵတ်းၵႂႃႇ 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 ပေႃးဢမ်ႇလႆႈႁဵတ်းၵေႃႈ ယူႇဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉပၼ်ၽွၼ်းလီႁဝ်းၶႃႈၼေႃႈ။ တူဝ်ပႅတ်ႇၼႆႉ ၽႂ်ၸႂ်ႉၼႆၵေႃႈ လႆႈဝႃႈပဵၼ်သထေးၶႃႈၼႃႇ ပဵၼ်သထေး ပဵၼ်သထေးၼႆႉၶႃႈ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းၸႂ်ယႂ်ႇတူဝ်ယႂ်ႇ ၸႂ်ႁတ်းႁၢၼ် တူဝ်ႁတ်းႁၢၼ် ၵႅၼ်ႇၶႅင် လႆႈဝႃႈလီတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် လီၵူႈမဵဝ်းၶႃႈ မႂ်ႇသုင်ၶႃႈ။